ပေႃးႁဝ်းတူၺ်းတြႃးၼႆၵေႃႈ ၼိူဝ်တူဝ်ၼိူဝ်ၸႂ် မၼ်းပဵၼ်ၸိူင်ႉၼၼ်ယဝ်ႉ။ မၼ်းၼိုင်ယုၵ်ႉယုၵ်ႉယၵ်ႉယၵ်ႉ မၼ်းသၼ်ႇယွပ်ႈယွပ်ႈယႅပ်ႈယႅပ်ႈ မၼ်းၶူမ်းမၼ်းၵၢႆးၸိူင်ႉၼႆ။ ပေႃႇမႃးသေ လူႉၵႂႃႇ ၺၢၼ်ႇႁႂ်ႈႁူႉၸႂ်မၼ်း၊ မၼ်းသၼ်ႇယွပ်ႈယွပ်ႈယႅပ်ႈယႅပ်ႈ ပေႃႇမႃးသေ လူႉလႅဝ်ၵႂႃႇ ၺၢၼ်ႇႁႂ်ႈႁူႉၸႂ်မၼ်း။ ၸိူဝ်းၼႆႉပဵၼ်တြႃးမူတ်း ၸိူဝ်းၼႆႉပဵၼ်တြႃးမူတ်း။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈ မိူဝ်ႈၽွင်းယၢမ်းပူၼ်ႉမႃး မိူဝ်ႈၽွင်းၸဝ်ႈၵေႃႈ ဢႃႇယုၵေႃႈယင်းဢွၼ်ႇၵေႃႈဝႃႈလႆႈ၊ ၵေႃႈပႆႇထိုင်ၶိင်ႇၶၢဝ်းယၢမ်းမၼ်းၵေႃႈဝႃႈလႆႈ၊ ဢႃႇယုတင်းဢွၼ်ႇလႄႈ ၶတ်းၸႂ်ႁဵတ်းၵၢၼ်တြႃးယူႇသေတႃႉၵေႃႈယႃႇၼႆႉ မၼ်းဢမ်ႇပွင်ႇ။ သမထပဵၼ်ဢၼ်လႂ်ၵၼ်လႃႇၼႆ၊ ဝိပသ်သၼႃပဵၼ်ဢၼ်လႂ်ၵၼ်လႃႇၼႆ။ ၸဝ်ႈၵဝ်ႇမႃးၼုင်ႈပဵၼ်ရႁၢၼ်းၼႆႉ တြႃးၵေႃႈဢမ်ႇလႆႈ တြႃးၵေႃႈဢမ်ႇပွင်ႇၸႂ်ၼႆ သမ်ႉတေမီးၽွၼ်းလီဢီႈသင်။ ၸဝ်ႈၵဝ်ႇလူဝ်ႇၶတ်းၸႂ်ႁႃ ႁႂ်ႈပေႃးပွင်ႇၸႂ်တြႃးၼႆၵေႃႈၼႆ ၸင်ႇဢဝ်သပိတ်ႈႁွႆႈႁူဝ်မႃးသေလႄႈ ႁႃတြႃး ႁႃၵူႈတီႈၵူႈတၢင်းမႃး။ မိူဝ်ႈပွင်ႇၸႂ်တြႃးမႃးၼႆ ဢူဝ်ႈ တြႃးၼႆႉ ႁႃတြႃးၶိုၼ်းၺႃးၼႂ်းတူဝ်ၸဝ်ႈၵဝ်ႇၶိုၼ်းၵူၺ်း။ ႁၼ်ၸိူဝ်းလႂ် ႁၼ်တြႃး ဢၼ်မၼ်းပဵၼ်ပဵၼ်လူႉလူႉမႃးၼႆႉ မိူဝ်ႈပွင်ႇၸႂ်ပဵၼ်လူႉလီလီယဝ်ႉၼႆ ၵမ်းၼႆႉ ၺၢၼ်ႇၸဝ်ႈၵဝ်ႇၵေႃႈ ၵီႈမႃး ၵီႈမႃး ပွင်ႇမႃး လႅင်းမႃး ပွင်ႇမႃး လႅင်းမႃး တိၵ်းတိၵ်း။ ႁႃတြႃးၶိုၼ်းၺႃး ၼႂ်းတူဝ်ၸဝ်ႈၵဝ်ႇၶိုၼ်းၵူၺ်း။ မိူဝ်ႈႁႃတြႃးၼၼ်ႉ ႁႃယၢပ်ႇၼႃႇ။ ပေႃးမိူဝ်ႈတြႃးမႃးႁႃႁဝ်းၼၼ်ႉၼႃႇ ႁဝ်းလူဝ်ႇဝႆႉဝၢင်းၸႂ် ႁႂ်ႈမၼ်းမၢၼ်ႇမႅၼ်ႈသိုဝ်ႈၸႂ်ၵူၺ်း။ မိူဝ်ႈတြႃးမႃးႁႃႁဝ်းၼၼ်ႉ ႁဝ်းလူဝ်ႇဝႆႉဝၢင်းၸႂ် ပဵၼ်ယေႃးၼိသေႃးမၼသိၵႃႇရသေ သႂ်ႇၸႂ်ႁႂ်ႈမၼ်းထုၵ်ႇမႅၼ်ႈမၼ်းၵူၺ်း။ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ဢၼ်ႁွင်ႉၸိုဝ်ႈဝႃႈ သမ်ႇမႃႇတိတ်ႉထိဝႃႈ။ ဢၼ်မၼ်းၼိုင်မႃး ယုၵ်ႉယုၵ်ႉယၵ်ႉယၵ်ႉၸိူဝ်းၼႆႉ မၼ်းတွတ်ႇမႃး တြိုၵ်ႉ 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 ဢဝ်သတိၺၢၼ်ႇပၺ်ႇၺႃႇၵႂႃႇ တူၺ်းၸွမ်းတီႈတူဝ်လႄႈသင်၊ တူၺ်းၸွမ်းဝေႇတၼႃႇလႄႈသင်၊ တူၺ်းၸွမ်းၸႂ်လႄႈသင်၊ တူၺ်းၸွမ်းထမ်ႇမႃႇၼုပတ်ႉသၼႃႇလႄႈသင်၊ ၼႂ်းသတိပထၢၼ်ႇသီႇပိူင်ၸိူဝ်းၼႆႉ ဢၼ်မၼ်းၼိုင်ယုၵ်ႉယုၵ်ႉယၵ်ႉယၵ်ႉ မၼ်းတဵၼ်ႈ မၼ်းတွတ်ႇ မၼ်းသၼ်ႇယွပ်ႈယွပ်ႈယႅပ်ႈယႅပ်ႈၸိူဝ်းၼႆႉ ပေႃးၺၢၼ်ႇႁဝ်းႁူႉၸွမ်း ႁူႉၸွမ်းသေလႄႈ ႁဝ်းႁၼ်မၼ်း ဢၼ်ပဵၼ်ပဵၼ်လူႉလူႉသေ ဢူဝ်ႈ မႃႁဝ်းၵေႃႈ ၼိုင်မႃးယုၵ်ႉယုၵ်ႉယၵ်ႉယၵ်ႉ ပဵၼ်သေလူႉသေ၊ ၼႃႈႁဝ်းၶူမ်းမႃး ၵၢႆးမႃး ပေႃႇမႃးသေ ပဵၼ်သေလူႉသေ မၼ်းသၼ်ႇယွပ်ႈယွပ်ႈယႅပ်ႈယႅပ်ႈ ၸိူဝ်းၼႆႉ ပေႃႇမႃးသေ ပဵၼ်သေလူႉသေ ႁဝ်းလူဝ်ႇဝႆႉဝၢင်းၸႂ် ႁႂ်ႈမၼ်းၸွမ်းၽၢႆႇလင်မၼ်းၵႂႃႇ၊ ဝႆႉဝၢင်းၸႂ် ႁႂ်ႈမၼ်းမၢၼ်ႇမႅၼ်ႈ၊ သႂ်ႇၸႂ် ႁႂ်ႈမၼ်းထုၵ်ႇမႅၼ်ႈ။ ယေႃးၼိသေႃးမၼသိၵႃႇရ ဝႃႈဢၼ်ၼၼ်ႉႁွင်ႉ ငိူၼ်ႈဢၵျွင်း ႁႂ်ႈပေႃး သမ်ႇမႃႇတိတ်ႉထိ ၵိူတ်ႇၶိုၼ်ႈလႆႈၼၼ်ႉၼႃႇ။ ပရတေႃးၶေႃးသ ၼႆႉၶေႃႈၼိုင်ႈ၊ ယေႃးၼိသေႃးမၼသိၵႃႇရ ၶေႃႈၼိုင်ႈ။ ပရတေႃးၶေႃးသ ဢၼ်ၼၼ်ႉၼႆႉ မိူၼ်ၸိူင်ႉၼင်ႇ ႁဝ်းလႆႈငိၼ်းသဵင်ပိူၼ်ႈလၢတ်ႈမႃး သေၵေႃႉသေၵူၼ်းလၢတ်ႈမႃး ပဵၼ်ၸဝ်ႈရႁၢၼ်းလႄႈသင် လၢႆးၶၢဝ်လႄႈသင် ၵူၼ်းႁိူၼ်းၽူႈၸၢႆးလႄႈသင် ၼၢင်းယိင်းလႄႈသင် ပေႃးၶဝ်လၢတ်ႈၶေႃႈၵႂၢမ်းတြႃးမႃးၼႆ ႁူႁဝ်းၼၼ်ႉ လႆႈငိၼ်းတီႈပိူၼ်ႈလၢတ်ႈသေ ၵေႃႉၵေႃႉလၢတ်ႈမႃးၼႆၶႃႈ။ ပေႃးမၢၼ်ႇမႅၼ်ႈသိုဝ်ႈၸႂ်ယဝ်ႉၼႆ ႁဝ်းမႃးသႂ်ႇၸႂ်ႁဝ်း ႁႂ်ႈမၼ်းထုၵ်ႇၸွမ်း ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ၼၼ်ႉၼႃႇ။ ၵမ်းၼႆႉ လွင်ႈသမ်ႇမႃႇတိတ်ႉထိ မၼ်းၵေႃႈပေႃႇၶိုၼ်ႈမႃးလႆႈ။ မိူၼ်ၸိူင်ႉၼင်ႇ ယၢမ်းမိူဝ်ႈလဵဝ်ၼႆႉ ဢူဝ်ႈ တႃႇႁႂ်ႈၸဝ်ႈပေႃးလၢတ်ႈၼႂ်းၶေႃႈၵႂၢမ်းၸိူဝ်းၼႆႉ ဢွၵ်ႇမႃးလႆႈၼႆႉ ဢူဝ်ႈ ဢမ်ႇၸႂ်ႈၶွင်ငၢႆႈငၢႆႈ။ ၶတ်းၸႂ်ႁႃႁဵၼ်း ၵူႈတီႈၵူႈတၢင်းၼႆႉ တင်းၶတ်းၸႂ်ပတိပတ်ႉၸွမ်းမႃး ၵူႈတီႈၵူႈတၢင်း။ မိူဝ်ႈၽွင်းၸဝ်ႈႁႃႁဵၼ်းၼၼ်ႉၼႆႉ ၸဝ်ႈၵေႃႈလႆႈဝႆႉဝၢင်းတူဝ် ဝႆႉဝၢင်းၸႂ်မႃး မိူၼ်ၸိူင်ႉၼင်ႇ မီးၶူႈလင် မိူၼ်ၸိူင်ႉၼင်ႇ ဢမ်ႇမီးမိူၼ်ၵၼ်ၼႃႇ။ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ် ၸဝ်ႈဝႃႈ မိုဝ်းဝႆႉတၢင်းၼႃႈပဵၼ်ၸိူင်ႉႁိုဝ် မိုဝ်းဝႆႉတၢင်းလင်ပဵၼ်ၸိူင်ႉႁိုဝ် တေႁႂ်ႈသွၼ်ႁႂ်ႈယူႇၵူၺ်း ႁႂ်ႈႁူႉယူႇၵူၺ်း။ ပေႃးမိူဝ်ႈႁဝ်းမိုဝ်းဝႆႉတၢင်းၼႃႈၼၼ်ႉ ႁဝ်းတူၺ်းၸွမ်းတီႈၼိူဝ်တူဝ်ၼိူဝ်ၸႂ် လွင်ႈဝေႇတၼႃႇ ဢၼ်ႁဝ်းတုင်းၶၢမ်ႇဢိူမ်ႈၸႃ ပဵၼ်ၸိူင်ႉႁိုဝ်။ ပွတ်းႁူဝ်မႃႇႁဝ်း ႁူဝ်ၶႅၼ်ႁဝ်းၸိူဝ်းၼႆႉ ႁဝ်းထတ်းသၢင်တူၺ်းလူး ပဵၼ်ၸိူင်ႉႁိုဝ်။ ပေႃးမိူဝ်းဝႆႉတၢင်းလင်ၼၼ်ႉ ပွတ်းႁူဝ်မႃႇႁဝ်းၸိူဝ်းၼႆႉ ႁူဝ်ၶႅၼ်ႁဝ်းၸိူဝ်းၼႆႉ သမ်ႉပဵၼ်ၸိူင်ႉႁိုဝ်။ လွင်ႈဢိူမ်ႈၸၢမ်ႇဝေႇတၼႃႇမၼ်း ႁဝ်းလူဝ်ႇထတ်းသၢင်ႁင်းၵူၺ်းတူဝ်ၸဝ်ႈၵဝ်ႇ။ မိူဝ်ႈၽွင်းၸဝ်ႈႁဵၼ်းမႃးၼႆႉၵေႃႈ မၼ်းၵေႃႈပဵၼ်ၸိူင်ႉၼႆ။ မီးၶူႈလင်ယူႇၼႆၵေႃႈ မိူၼ်ၸိူင်ႉၼင်ႇဢမ်ႇမီး၊ မီးတိၼ်မီးမိုဝ်းယူႇၼႆၵေႃႈ မိူၼ်ၸိူင်ႉၼင်ႇဢမ်ႇမီး။ ထွမ်ႇသူပ်းဢဝ်ၵႂၢမ်းပိူၼ်ႈသေလႄႈ ႁဵၼ်းမႃး။ မၢင်တီႈမၢင်တိၼ်ၶဝ် ပႆၾႆးတႄႉၾႆးဝႃႈ ၵမ်းၼႆႉ မၢင်တီႈမၢင်တိၼ်ၼၼ်ႉ မိူၼ်ၸိူင်ႉၼင်ႇ ၸုၵ်းသေလႄႈ ဝႆႈၽြႃး ၵူမ်ႈလူင်းၼွၼ်းၵႂႃႇ မိူၼ်ၸိူင်ႉၼင်ႇ ပဵၼ်တီႈပႅတ်ႇၶွင်ၶဝ်ၼၼ်ႉ။ ၸဝ်ႈႁႃတြႃး ႁႃလၢႆတီႈလၢႆတၢင်း ႁႂ်ႈပေႃးပွင်ႇၸႂ်။ ၸွမ်းၼင်ႇဢၼ်ႁဝ်းလႆႈထွမ်ႇငိၼ်းမႅၼ်ႈၺႃးတီႈပိူၼ်ႈၼၼ်ႉသေ ဢၼ်ႁဝ်းမႃးသႂ်ႇၸႂ် မၼ်းထုၵ်ႇမၢၼ်ႇမႅၼ်ႈၸိုဝ်ႈၸႂ်ၼၼ်ႉၵမ်းၼၼ်ႉ ႁဵတ်းႁႂ်ႈသမ်ႇမႃႇတိတ်ႉထိၼႆႉ မၼ်းပေႃႇၶိုၼ်ႈမႃး တၢင်းႁၼ်မၢၼ်ႇမႅၼ်ႈၸိုဝ်ႈၸႂ် မၼ်းပေႃႇမႃးၼႆႉ။ မိူၼ်ၸိူင်ႉၼင်ႇ ပဵၼ်ယေႃးၵီႇၶဝ် ယၢမ်းမိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ လႆႈငိၼ်းသဵင်တီႈဢၼ်ၸဝ်ႈလၢတ်ႈၵႂႃႇ လၢတ်ႈၵႂႃႇ ပဵၼ်ၶေႃႈပဵၼ်ၵမ်း ပဵၼ်ၶေႃႈပဵၼ်ၵမ်း ႁူၼၼ်ႉ လႆႈငိၼ်းမႃး ၸႂ်ငိၼ်းႁူၼႆႉ ပေႃႇမႃးသေ လႆႈငိၼ်း လႆႈငိၼ်း ႁူႉၸွမ်း ႁူႉၸွမ်းသေလႄႈ ဢေႃႈ ၸဝ်ႈလၢတ်ႈၶိူဝ်းလွင်ႈဢီႈသင် လၢတ်ႈၶိူဝ်းတြႃးတူၺ်း ၼႂ်းတူဝ်ၼႂ်းၸႂ်ႁဝ်း လွၵ်းလၢႆးတူၺ်းၼႆႉ ႁဵတ်းၸိူင်ႉႁိုဝ်ၼႆ ႁူႉၸွမ်းၵႂႃႇသေ ၵေႃႈမၼ်းလူဝ်ႇသႂ်ႇၸႂ်ႁႂ်ႈမၼ်းမၢၼ်ႇမႅၼ်ႈၸိုဝ်ႈၸႂ်မၼ်းဝႆႉ သႂ်ႇၸႂ်ႁႂ်ႈမၼ်းထုၵ်ႇၸွမ်း လွင်ႈဢၼ်မၼ်းပဵၼ်ၼႃႇ။ လွင်ႈဢၼ်မၼ်းပဵၼ် မၼ်းလူႉ မၼ်းၶူမ်း မၼ်းၵၢႆႇ ပေႃႇမႃးသေ ပဵၼ်သေ လူႉသေ ဢေႃႈ ႁူႉၸွမ်းဝႃႈ ဢေႃႈ မၼ်းပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ လူင်ၼႆႉ။ ၵေႃႈယူႇမၼ်းၸဵပ်း မၼ်းသႅပ်ႇ ပေႃႇမႃးၵေႃႈ ပဵၼ်သေ လူႉသေ ယႃႇႁႂ်ႈပဵၼ်ၼႃႇၼႆၵေႃႈ ဢမ်ႇလႆႈ မၼ်းၵေႃႈပဵၼ်ၼႃႇ။ ပေႃးမီးလွင်ႈၸွမ်း မၼ်းၵေႃႈပဵၼ်မႃး၊ ပေႃးၸွမ်းမၼ်းယဵၼ်ၵႂႃႇၼႆၵေႃႈ မၼ်းၵေႃႈမွတ်ႇၵႂႃႇ။ ပေႃးသႂ်ႇၸႂ်မၼ်း မၢၼ်ႇမႅၼ်ႈၸွမ်းတႂ်ႈတြႃးၼႆၶႃႈၼႆႉ ဢၼ်ၼၼ်ႉႁွင်ႉၸိုဝ်ႈဝႃႈ ယေႃးၼိသေႃးမၼသိၵႃႇရ ဝႃႈ။ ထွမ်ႇငိၼ်းၶေႃႈၵႂၢမ်းပိူၼ်ႈသေလႄႈ ႁဝ်းမႃးသႂ်ႇၸႂ်မၼ်းထုၵ်ႇၸွမ်း ယွမ်းႁပ်ႉဢဝ်ၶေႃႈၵႂၢမ်းတႆး ပေႃးလႆႈၶႂ်ႈလၢတ်ႈဝႃႈငၢႆႈငၢႆႈၼႆၵေႃႈ ႁဝ်းယွမ်းႁပ်ႉသေလႄႈ သႂ်ႇၸႂ်ၸွမ်းၼင်ႇဢၼ်ၸဝ်ႈ ၽူႈဢၼ်ၶဝ်သပ်းလႅင်းလႄမႃးၼႆႉ ပေႃးယွမ်းႁပ်ႉသေလႄႈ သႂ်ႇၸႂ်ၸွမ်းၼင်ႇသၽႃႇဝတြႃး ဢၼ်မၼ်းမီး ဢၼ်မၼ်းပဵၼ်ယူႇၼၼ်ႉ မၢၼ်ႇမႅၼ်ႈၸိုဝ်ႈၸႂ်ယဝ်ႉၼႆၵမ်းၼႆႉ တၢင်းႁၼ်မၢၼ်ႇမႅၼ်ႈၸိုဝ်ႈၸႂ် ဢၼ်ႁွင်ႉဝႃႈ သမ်ႇမႃႇတိတ်ႉထိၼၼ်ႉ ပေႃႇမႃးတီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇ။ တီႈၼႂ်းထမ်ႇမသၸ်ႉၸႃႇ ဢၼ်ဝႃႈၸိူင်ႉႁိုဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ ၼႆ ၼႂ်းမၵ်ႉၵင်ႇပႅတ်ႇပိူင်ၼႆႉ တီႈၼႂ်းထမ်ႇမသၸ်ႉၸႃႇ ၽြႃးပဵၼ်ၸဝ်ႈသပ်းလႅင်းဝႆႉယူႇ။ တီႈၼႂ်းသတိပထၢၼ်ႇၵေႃႈမီး ၶေႃႈၵႂၢမ်းမၼ်း မၵ်ႉၵင်ႇပႅတ်ႇပိူင်ၸိူဝ်းၼႆႉ။ ၵွပ်ႈၼႆလႄႈ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ႁဝ်းလူဝ်ႇယွမ်းႁပ်ႉ ဢၼ်မၼ်းမီးမၢၼ်ႇမႅၼ်ႈၸိုဝ်ႈၸႂ် ယႃႇပေႁူဝ်တိုဝ်ႉ။ ႁဵတ်းၵၢၼ်တြႃးၼႆႉ မၼ်းဢမ်ႇယၢပ်ႇ၊ ဢၼ်ယၢပ်ႇၼၼ်ႉ ႁူဝ်တိုဝ်ႉၶိုတ်းၶိုတ်းလူင်ၼၼ်ႉ ဢမ်ႇၶႂ်ႈယွမ်းၼၼ်ႉၼႃႇ၊ ဢမ်ႇၶႂ်ႈယွမ်းႁပ်ႉ ဢၼ်ၼၼ်ႉၼႃႇ မၼ်းမႃးၶႂၢင် မၼ်းမႃးၶႂၢင်လွင်ႈႁဝ်းၶိုၼ်ႈယႂ်ႇမႂ်ႇသုင် တၼ်းၼိူဝ်လေႃးၵီႇလေႃးၵုတ်ႉတရႃႇ။ ၽၢႆႇထႆးႁွင်ႉၸိုဝ်ႈဝႃႈ ၶႂၢမ်းႁူဝ်တိုဝ်ႉဝႃႈ။ ပေႃးတေပဵၼ်ၽႃႇသႃႇပႃႇလိ မၼ်းလၢတ်ႈဝႃႈ ပေႃးၼႆ ထမ်ႇၽဝႃႈ၊ ၽၢႆႇထႆး บอกว่า ความโหดื้อ กระด้าง ဝႃႈ။ ၵူၼ်းၵေႃႉမၼ်းၶႅင်ၵိုင်ႇၵိုင်ႇလူင် ၼႂ်းၸႂ်မၼ်းၵေႃႈ ၶႅင်ၵိုင်ႇၵိုင်ႇ တူဝ်မၼ်းၵေႃႈၶႅင် ၸႂ်မၼ်းၵေႃႈၶႅင် ႁူဝ်တိုဝ်ႉ ႁူဝ်တိုဝ်ႉၼၼ်ႉ ပေႃးၼႆ မၼ်းဢမ်ႇၶႂ်ႈယွမ်းႁပ်ႉငၢႆႈငၢႆႈ။ ပေႃးဢမ်ႇယွမ်းႁပ်ႉလႆႈတြႃးၸိူဝ်းၼႆႉ ဢၼ်မၼ်းမီးၼႂ်းတူဝ်ၼႂ်းၸႂ် ပေႃးၼႆ မၼ်းၵေႃႈ ၺၢၼ်ႇပၺ်ႇၺႃႇမၼ်းၵေႃႈ ဢမ်ႇပေႃႇလႆႈ။ ပေႃးဢမ်ႇပေႃႇၼႆၵေႃႈ ဢူဝ်ႈ တေႃႇၸူဝ်ႈသုတ်းပၢၼ်ၵေႃႈ တေပဵၼ်ၵူၼ်းႁူဝ်တိုဝ်ႉလူင်းၵႂႃႇ၊ ၶဝ်ႈၵႄႈၵူၼ်းၵေႃႈဢမ်ႇလႆႈ။ ၵူၼ်းႁူဝ်တိုဝ်ႉၼၼ်ႉၼႃႇ ၶဝ်ႈၵႄႈၵူၼ်းဢမ်ႇသူႈလႆႈ၊ ၵႂႃႇတီႈလႂ်သေ မၼ်းၵႂႃႇၶႂၢင်ပိူၼ်ႈၼႃႇ၊ ႁႂ်ႈပိူၼ်ႈ ႁႂ်ႈယူႇတၢင်းၼႃႈတႄႉတႄႉၵေႃႈဢမ်ႇလႆႈ၊ ပဵၼ်ႁူဝ်ၽူႈၼမ်းပိူၼ်ႈၵေႃႈသမ်ႉဢမ်ႇလႆႈ၊ ႁႂ်ႈမၼ်းယူႇၽၢႆႇလင်ပိူၼ်ႈ ၸွမ်းလင်ပိူၼ်ႈၼႆၵေႃႈ မၼ်းၸဝ်ႈသမ်ႉယဵပ်ႇသူၼ်ႈတိၼ်ပိူၼ်ႈၼႃႇ၊ ၵူၼ်းႁူဝ်တိုဝ်ႉၼၼ်ႉ။ ၵွပ်ႈၼႆ ႁဝ်းၼႆႉ လူဝ်ႇၽိုၵ်း ပေႃးႁဝ်းပွင်ႇၸႂ်တြႃးဝိပသ်သၼႃႇၼႆႉ မီးၺၢၼ်ႇပၺ်ႇၺႃႇပေႃႇမႃးၼႆ ၼႂ်းတူဝ်ၼႂ်းၸႂ်မၼ်းတေလႅၵ်ႈလၢႆႈ လႅၵ်ႈလၢႆႈ လႅၵ်ႈလၢႆႈၵႂႃႇ လီဢၢမ်း လီဢၢမ်း။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ ၸဝ်ႈဝႃႈလီဢၢမ်းၼႃႇ။ ၵႂၢမ်းသွၼ်ၽြႃးပဵၼ်ၸဝ်ႈ ဢၼ်ပဵၼ်တြႃး ဢၼ်ပဵၼ်ဝိပသ်သၼႃႇၼႆႉ ပေႃးဝႃႈႁဝ်းပွင်ႇၸႂ်လီလီၼႆ လီဢၢမ်းတႄႉတႄႉ လီဢၢမ်းတႄႉတႄႉ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ သမ်ႉၵွႆးတူၺ်း ဢၼ်မၼ်းပဵၼ်သေ လူႉသေ ၼိုင်ယုၵ်ႉယုၵ်ႉယၵ်ႉယၵ်ႉ မၼ်းၶူမ်း မၼ်းၶၢႆး မၼ်းၸဵပ်း မၼ်းသႅပ်ႇ ပဵၼ်သေ လူႉသေ ၺၢၼ်ႇၼႆႉ ႁူႉၸွမ်းမၼ်း။ ၸႂ်လမ်တေႃးသ ပေႃႇမႃး ပဵၼ်သေ လူႉသေ ၺၢၼ်ႇၼႆႉ ႁူႉၸွမ်းမၼ်း။ မၢင်ပွၵ်ႈ ၸႂ်ႁဝ်း ယူႇယိင်းဢမ်ႇတႅတ်ႈဝႃႈ ၸႂ်ဝိသိၵိတ်ႉသႃႇ ပေႃႇမႃးၵေႃႈ ပဵၼ်သေ လူႉသေ ၺၢၼ်ႇၼႆႉၵေႃႈ ႁူႉၸွမ်းမၼ်း။ မိူဝ်ႈယၢမ်းၸႂ်လီပေႃႇမႃးၼႆၵေႃႈ ၺၢၼ်ႇႁူႉၸွမ်းမၼ်း၊ မၼ်းၵေႃႈပဵၼ်သေ လူႉသေ။ ၸႂ်ဢမ်ႇလီပေႃႇမႃးၼႆၵေႃႈ ၺၢၼ်ႇၵေႃႈႁူႉၸွမ်း မၼ်းၵေႃႈပဵၼ်သေ လူႉသေ။ မၢင်ပွၵ်ႈ ၸႂ်ၼႆႉ မၼ်းငဝ်ၼႆၵေႃႈ ၺၢၼ်ႇဢဝ်ပၺ်ႇၺႃႇၵေႃႈႁူႉၸွမ်း မၼ်းၵေႃႈပဵၼ်သေ လူႉသေ။ ၸိၵ်းႁူဝ်တေႃႇပၢႆတိၼ် တီႈၼိူဝ်တူဝ်ၼိူဝ်ၸႂ် မၼ်းၵေႃႈမီးပဵၼ်သေ လူႉသေ။ ၺၢၼ်ႇၼႆႉႁူႉၸွမ်းမၼ်း ႁူႉၸွမ်းမၼ်း ပဵၼ်လူႉ ပဵၼ်လူႉ ၸိူင်ႉၼႆၵူၺ်းဢႃႈ။ ၵူၺ်းၼႃႇ သမ်ႉၶိုၼ်းႁဵတ်းႁႂ်ႈၺၢၼ်ႇပၺ်ႇၺႃႇႁဝ်းၵီႈမႃးသေလႄႈ ပဵၼ်ၵူၼ်းလႅတ်းၽၢႆမႃး တႄႉတႄႉၵေႃႈ လီဢၢမ်း ၸဝ်ႈၸင်ႇပေႃးဝႃႈလီဢၢမ်းၼႃႇ။ ဢၼ်သဵၼ်ႈတၢင်းသၢႆတၢင်းၸဝ်ႈပႆမႃးၵေႃႈ ပႆမႃးၸွမ်းၸိူင်ႉၼႆၵူၺ်းဢေႃႈ။ ၵွပ်ႈၼႆ တီႈၼိူဝ်ပိုၼ်းၸဝ်ႈၼၼ်ႉ ၸဝ်ႈၸင်ႇပေႃးဝႃႈ မိူဝ်ႈယၢမ်းပေႃႈၸဝ်ႈသဵင်ႈၵႂႃႇယဝ်ႉသေလႄႈ ဢႃႇယုၵေႃႈ 12 ပီၵူၺ်း ပၢၼ်ၽဝ ယၢမ်းၼၼ်ႉ ၸဝ်ႈၵဝ်ႇၵေႃႈ ယူႇၼႂ်းၸၼ်ႉသီႇၵူၺ်း ယင်းပႆႇလႆႈတၼ်းၶိုၼ်ႈတၼ်းၸၼ်ႉႁႃႈ။ ၶႂ်ႈႁဵၼ်းထႅင်ႈယူႇသေတႃႉၵေႃႈယႃႇ ၵွပ်ႈပိူဝ်ႈဝႃႈ ၼႃႈႁိူၼ်း ၽူႈၼမ်းၼႃႈႁိူၼ်းၼႃႇ မၼ်းလူႉလႅဝ်ယဝ်ႉလႄႈ ၸဝ်ႈၵေႃႈ ၸမ်ပဵၼ်လႆႈဢွၵ်ႇႁူင်းႁဵၼ်း။ ၵူၺ်းၼႃႇ ၸဝ်ႈမၵ်ႉဢၢၼ်ႇလိၵ်ႈ ၵေႃႈၵႆႉဢၢၼ်ႇလိၵ်ႈ ၵႆႉတူၺ်းလိၵ်ႈလၢႆး။ မိူဝ်ႈယၢမ်းပဵၼ်ပၢၼ်ၽဝ ဢွၼ်ႇလုၵ်ႈဢွၼ်ႇၼၼ်ႉၼႆႉ ၸဝ်ႈၸင်ႇဝႃႈ သႂ်ႇၼႂ်းပိုၼ်း လုၵ်ႉတီႈပၢၼ်ၽဝ လုၵ်ႈၸၢႆးမႄႈမၢႆႉ ၵၢၼ်ႁဵၼ်းတၢမ်ႇ ဢၼ်ဢမ်ႇႁၼ်လိူၼ်ႁၼ်လၢဝ်သေ ၶတ်းၸႂ်ႁႃႁဵတ်းၵၢၼ်တြႃး ပရိယတ်ႉပတိပတ်ႉလႄႈ တေႃႇမႃးၼႆႉ ယၢင်ႈၵၢဝ်ႈသူႇပဵၼ်မႃး ၶူးသွၼ်ဝိပသ်သၼႃႇ ၽၢႆႇၼႂ်းမိူင်းလႄႈ ၽၢႆႇၼွၵ်ႈမိူင်း ၸၢဝ်းလူၵ်ႈၼႂ်းၵမ်ႇၽႃႇၼၼ်ႉ ၶဝ်သမ်ႉပေႃးလႆႈႁူႉႁၼ်ၸွမ်း ဢရသႃႇတြႃး ၵႂၢမ်းသွၼ်ၽြႃးပဵၼ်ၸဝ်ႈၸွမ်း ၸဝ်ႈဢဝ်မႃးၼႆႉ ၸဝ်ႈၸင်ႇပေႃး မႃးတီႈလႂ်ၼႆ ၸဝ်ႈယၢင်ႈၵၢဝ်ႈသူႇထိုင်တီႈၼႆႈမႃးၼႆႉ ၵေႃႈတူၺ်းဢၼ်ၺၢၼ်ႇႁၼ်ၶၼ်ႇထႃႇပဵၼ်လူႉဢၼ်ၼႆႉၵူၺ်းဢေႃႈ။ ၽႂ်ပဵၼ်မၼ်းဢမ်ႇႁူႉၼႃႇ ပၢၼ်ၽဝၼႃႈႁိူၼ်းၼၼ်ႉ မၼ်းလူႉလႅဝ်ၼၼ်ႉ ဢႃႇယုဢသၢၵ်ႈဢွၼ်ႇဢွၼ်ႇၼၼ်ႉၵူၺ်း ၵေႃႈၸွႆႈၼႂ်းၼႃႈႁိူၼ်းသေ ၸဝ်ႈၸင်ႇပေႃးဝႃႈ ဢမ်ႇႁၼ်လိူၼ်ႁၼ်လၢဝ် ဢၼ်ဝႃႈၼၼ်ႉ ဢမ်ႇႁၼ်လိူၼ်ႁၼ်လၢဝ် ဢၼ်ဝႃႈၼၼ်ႉ ဢမ်ႇၸႂ်ႈတႃၼိူဝ်ႉႁဝ်းၼႆႉၵူၺ်း လွင်ႈဢွၵ်းဢေႃ လွင်ႈၼမ်ႉၸႂ်ႁဝ်း တေႁဵတ်းၸိူင်ႉႁိုဝ်ၼေႃႈ ႁဝ်းပေႃးၵႂႃႇတၢင်းၼႃႈလႆႈ။ ၵေႃႈယၢၼ်သေတြႃးၼႆၵေႃႈ ၸဝ်ႈမႃးၶတ်းၸႂ်ႁႃၵၢၼ်တြႃးသေလႄႈ တေႃႇမိူဝ်ႈထိုင်သုတ်းထၢႆႉမႃးၼႆၵေႃႈ ယၢင်ႈၵၢဝ်ႈသူႇထိုင်တီႈၼႆႈမႃး။ ဢွၼ်တၢင်းဢမ်ႇဝူၼ်ႉမၼ်း တႃႇတေႁေႃးတြႃးပဵၼ်ၽႃႇသႃႇဢင်းၵိတ်ႉလႆႈၼႆၵေႃႈ တေဝူၼ်ႉလႆႈ။ ဢၼ်ၼၼ်ႉၼႃႇ ၸင်ႇပေႃးဝႃႈ ဢမ်ႇႁၼ်လိူၼ်ႁၼ်လၢဝ်ၼၼ်ႉ ယိူင်းဢမ်ႇထိုင်ၼႆသေဢိတ်း တႃႇတေၼႄတြႃး ႁေႃးတြႃးၽႃႇသႃႇဢင်းၵိတ်ႉလႆႈၼႆ။ ၵူၺ်းၼႃႇ မိူဝ်ႈၸဝ်ႈၶတ်းၸႂ်ႁႃႁဵၼ်းပရိယတ်ႉလႄႈသင် ႁႃႁဵၼ်းပတိပတ်ႉလႄႈသင် မိူဝ်ႈပွင်ႇၸႂ်တြႃးဝိပသ်သၼႃႇမႃးလီလီ ၵမ်းၼႆႉ ၸင်ႇယၢင်ႈၵၢဝ်ႈသူႇမႃး ပဵၼ်မႃးၶူးသွၼ်ဝိပသ်သၼႃႇ ၸွတ်ႇၵႂႃႇၵူႈတီႈၵူႈတၢင်းၼႃႇ။ ယၢင်ႈၵၢဝ်ႈမႃးၸိူင်ႉႁိုဝ် တူၺ်းမႃးၸိူင်ႉႁိုဝ် တူၺ်းၸွမ်းၺၢၼ်ႇၶၼ်ႇထႃႇပဵၼ်လူႉ ဢၼ်ၸဝ်ႈသပ်းလႅင်းၼႄႁႂ်ႈၼႆၵူၺ်းဢေႃႈ။ မၼ်းဢမ်ႇၸႂ်ႈတၢင်ႇၸိူဝ်ႉတၢင်ႇပိူင်။ ၵွပ်ႈၼႆ ယေႃးၵီႇႁဝ်းၶဝ် ၸိူဝ်းမႃးႁဵတ်းၵၢၼ်တြႃးၼၼ်ႉၼႆႉ ၸိူဝ်းမီးတၢင်းႁူႉတၢင်းႁၼ်ၼႆၵေႃႈ ပေႃးဝႃႈယေႃးၵီႇႁဝ်းၶဝ် ပွင်ႇၸႂ်တြႃးပဵၼ်လူႉလီလီၼႆ ႁဝ်းၵေႃႈတေလႆႈၸွႆႈၵၼ်ၽႄႈတိူၼ်းသႃႇသၼႃႇ။ ဢထိၵပိူင်လူင်မၼ်းၼၼ်ႉတႄႉ ယႃႇပေႁူဝ်တိုဝ်ႉ ၶေႃႈၼႆႉၵူၺ်း ၶေႃႈလဵဝ်ၼႆႉၵူၺ်းဢႃႈ။ ယွမ်းႁပ်ႉဢၼ်မၼ်းမီးမၢၼ်ႇမႅၼ်ႈၼိူဝ်တူဝ်ၼိူဝ်ၸႂ်ႁဝ်းသေလႄႈ တူၺ်းၸွမ်းမၼ်းၵႂႃႇၵူၺ်း။ ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ဢၼ်ၼၼ်ႉမၼ်းၼိုင်မႃးယုၵ်းယုၵ်းယၵ်းယၵ်းၼႆၵေႃႈ ၺၢၼ်ႇၼႆႉႁူႉၸွမ်းမၼ်းသေ မၼ်းတူင်ႉမၼ်းၼိုင်ပေႃႇမႃးၼႆႉ ႁူႉၸွမ်းမၼ်းသေ ၸႂ်လီပေႃႇမႃး ႁူႉၸွမ်းမၼ်းသေ ပဵၼ်သေ လူႉသေ၊ ၸႂ်ဢမ်ႇလီပေႃႇမႃးသေ ပဵၼ်သေ လူႉသေ ၺၢၼ်ႇသမ်ႉႁူႉၸွမ်းမၼ်း။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ဢွၼ်ၵၼ်သိုပ်ႇတူၺ်းတြႃး ပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၸႂ် ၽႂ်မၼ်းၵႂႃႇလႃႈ။ တြႃးတေၶပ်ႉၶိုင်ပၼ်ယူႇ၊ တြႃးတေၶပ်ႉၶိုင်ပၼ်ယူႇ၊ တြႃးတေၶပ်ႉၶိုင်ပၼ်ယူႇ။